မႂ်ႇသုင်ၶႃႈ สวัสดีครับ วันนี้ก็จะพาผู้ชมไปไหว้พระ ไปเที่ยวที่วัดพระลัดนี่ครับ မိူဝ်ႈၼႆႉၵေႃႈ တေဢွၼ်ၽူႈတိတ်းတၢမ်းၶဝ် ၶဝ်ႈၵႂႃႇဝႆႈၽြႃး ၵႂႃႇလႄႇတီႈဝတ်ႉၽြႃးလတ်းၼႆႉၶႃႈ။ တီႈၼႆႈမီးတၢင်းႁၵ်ႉၼႆႉ တင်းၼမ်တင်းလၢႆတႄႉၶႃႈၼႃႈ။ မႃးၸူမ်းၶႃႈ။